မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶုၵ်းၶူၼ်ႉဝူၼ်ႉ ၶွပ်ႈၵုင်ႇမုၼ် ၸဝ်ႈၶူးလူင် ၵရၼဝုၼ်ႇသ ၵျွင်းယွတ်ႈၵျွၵ်ႉမႄး ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2022 ဝၼ်းပုတ်ႉ ယၢမ်းႁူဝ်ၶမ်ႈ 6 မူင်း သင်ႇၶႃႇၸဝ်ႈ လႄႈ ပီႈၼွင်ႉၵျွၵ်ႉမႄး လၢႆမူႇလၢႆၸုမ်း ဢွၼ်ၵၼ်တႆႈတဵၼ်း ယွၼ်းသူးၽႄၵုသူဝ်ႇၼႃႈမုၼ် ပၼ်ပုၼ်ႈတႃႇ ၸဝ်ႈၶူးလူင် ၵရၼဝုၼ်ႇသ ၸဝ်ႈသြႃႇဝတ်ႉသွၼ်ထမ်း ၵျွင်းယွတ်ႈ ဢၼ်ၺႃးၵူၼ်းႁဵတ်းႁၢႆႉ လွမ်ယိုဝ်း လႄႈ လႆႈလူႉလွၼ်ႇသုတ်းမုၼ်ၵႂႃႇ မိူဝ်ႈပူၼ်ႉမႃး 4 ပီ။ ၸဝ်ႈၶူးပဵၼ်ၼႃႇယၵလူင် မုၵ်ႉၸုမ်းပရႁိတ ၼမ်ႉၶူင်းၶႅၵ်ႇလီ ပၢင်ၸႃႉ ၵျွၵ်ႉမႄး လႄႈ ပဵၼ်ပႃးတင်း ၽူႈၶဝ်ႈၸုမ်းဢွၼ်ႁူဝ် ၵေႃႇတင်ႈယေးငိုၼ်း ဝူင်းမဵတ်ႉတႃႇ ပဵၼ်ၽူႈပူၵ်းပွင်ပၢႆးပိင်ႇၺႃႇ လႄႈ ပဵၼ်ၽူႈတင်ႈသၢင်ႈတၢင်းလီ ပုၼ်ႈပၢင်ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ လေႃးၵီႇ တင်း လေႃးၵုတ်ႉတရႃႇ သွင်ပိူင်။ မၼ်းၸဝ်ႈပဵၼ်ၵူၼ်းၸႃႇတိ ဝၢၼ်ႈသွၼ်း ၸႄႈဝဵင်းၼမ်ႉၶမ်း ပဵၼ်ၸဝ်ႈၵွၼ်းဝတ်ႉ ၸဝ်ႈၼင်ႈၵျွင်း တူၼ်ထီႉ 7 ဝၢၼ်ႈသွၼ်ထမ်း ၵျွင်းယွတ်ႈ သူၺ်ႇၸိၼ်ႇ ဝဵင်းၵျွၵ်ႉမႄး။ ပူၼ်ႉမႃး မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2018 ၼၼ်ႉ မီးၵူၼ်းႁၢႆႉ ဢဝ်ၵွင်ႈမႃးငွႆးယိုဝ်းမၼ်းၸဝ်ႈ တီႈဝတ်ႉၵျွင်းယွတ်ႈသေ လႆႈလူႉလွၼ်ႇသဵင်ႈၵမ်သုတ်းမုၼ်ၵႂႃႇ။ မိူဝ်ႈမၼ်းၸဝ်ႈလူႉလွၼ်ႇၼၼ်ႉ ဢႃႇယုၸဝ်ႈလႆႈ 46 ပီ မီး 27 ဝႃႇ ပဵၼ်ၽွင်းတိုၵ်ႉမီးႁႅင်းတူဝ်ႁႅင်းၸႂ် ၶိုင်ပွင်ၼႃႈၵၢၼ်ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇယူႇယဝ်ႉ။ လိုၼ်းသုတ်းၼႆႉတႄႉၵေႃႈ ယွၼ်းသူးပၼ်ၶွၼ်ငဝ်းဝိၺိၺ်ႇ ၸဝ်ႈသြႃႇၵျွင်းယွတ်ႈႁဝ်းၶႃႈ ႁႂ်ႈႁွတ်ႈသူႇတီႈသုၵ်ႉတီႈၵတ်းယဵၼ် ႁူပ်ႉသေၽေးၶဵၼ် သင်ဝႃႈတူၵ်းၺႃးၼႂ်းဢွင်ႈတီႈႁၵ်းႁုၵ်ႉႁၢႆႉၼႆၵေႃႈ ႁႂ်ႈၵျွၵ်းၶၢႆႉႁႃတီႈလီ၊ သင်ဝႃႈတူၵ်းၺႃးတီႈၶီၼႆၵေႃႈ ႁႂ်ႈၶၢႆႉႁႃတီႈသိူဝ်းသေၵမ်း။ ယူႇတီႈၶျွင်ႈယူႇထုပ်ႉ သီလိူၼ်မူၼ်းသေ ယွၼ်းသူးပၼ်ၶွၼ်ငဝ်းဝိၺိၺ်ႇၸဝ်ႈႁဝ်း ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ လႄႈ ယွၼ်းသူးပၼ် ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ႁႂ်ႈယူႇလီၵတ်းယဵၼ်ၵၼ်ၵူႈၵေႃႉ လႄႈ ႁႂ်ႈယွၼ်းသူးႁႂ်ႈမႄႈမိူင်းတႆးၵဵဝ် ယူႇလီၵတ်းယဵၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။